မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈဝၼ်းထီႉ 1 လိူၼ်ထီႉ 3 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ တူဝ်မီးၸႂ်ၶၢမ်ႇယၢပ်ႇ ႁၢပ်ႇဢဝ်ၵၢၼ်ၼၵ်းမဝ် ၸဝ်ႉၼႂ်ၶမ်းသိူဝ်းပျေႃႇၼႆၶႃႈၼေႃႈ။ ၽိူဝ်ႇဝႃႈထီဢွၵ်ႇမႃးၼႆ သမ်ႉပဵၼ် 417 ၼႆၶႃႈၼေႃႈ။ 417 ၼႆႉ ဢွၵ်ႇတီႈမုၵ်ႉၽႆးသေၵေႃႈ ၵူၼ်းပၢတ်ႇၶဝ်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ ၶူဝ်းမီးၵႃႈမီးၶၼ် ၽႂ်ႁၼ်ၵေႃႈၶႂ်ႈလႆႈ တႃႇမႃးၸႂ်ႉတိုဝ်း ယူႇၼႂ်းမိုဝ်း သီမၢပ်ႈႁိူဝ်ႈလႅင်း ၵူၼ်းႁၵ်ႉပႅင်းၼႆၶႃႈၼေႃႈ။ တူဝ်ၸမ် 684 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ၶိုၵ်ႉ သၢမ်တူဝ်သမ်ႉပၼ်မႃး 731 378 497 ၼႆၶႃႈၼေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ တီႈတၢင်းတႂ်ႈၽၢႆႇသၢႆႉၼႆႉ သမ်ႉပၼ်ယၼ်မႃးထႅင်ႈ 764 095 824 ၼႆၶႃႈၼေႃႈ။ ၼႆႉၵေႃႈပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ တေပဵၼ်ဢီႈသင်ၼႆ ၵူႈၵေႃႉၸၢမ်းဝူၼ်ႉတူၺ်းၸွမ်းဢတိၵ်ႈၼႆၶႃႈၼေႃႈ။ ဢၼ်ပဵၼ် ၶူဝ်းမီးၵႃႈမီးၶၼ် ၽႂ်ႁၼ်ၵေႃႈၶႂ်ႈလႆႈ တႃႇမႃးၸႂ်ႉတိုဝ်း ယူႇၼႂ်းမိုဝ်း သီမၢပ်ႈႁိူဝ်ႈလႅင်း ၵူၼ်းႁၵ်ႉပႅင်း ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး ၼႂ်းပီၼႆႉ မိူဝ်ႈသၢမ်ပၢတ်ႈပူၼ်ႉမႃးၼႆၶႃႈၼေႃႈ။ ဝႃႈပၼ်မႃးၸိူင်ႉႁိုဝ်ၽွင်ႈ ယဝ်ႉထီသမ်ႉမႃးဢွၵ်ႇၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈပၢတ်ႈဝၼ်းထီႉ 17 လိူၼ်ထီႉ 1 ပီ 2023 ပူၼ်ႉမႃးၼၼ်ႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ ဢမ်ႇမီးမၼ်းဢမ်ႇပဵၼ် ဢမ်ႇပႃးမၼ်းဢမ်ႇယဝ်ႉ တႃႇလႆႈၸႂ်ႉတိုဝ်း ႁိုဝ်ယွမ်းၽႃႈမိုဝ်းၼႆၶႃႈၼေႃႈ။ ၽိူဝ်ႇဝႃႈထီဢွၵ်ႇမႃးၼႆ သမ်ႉဢွၵ်ႇမႃး 519၊ 519 ၼႆႉ ဢွၵ်ႇမႃးတီႈၽၢႆႇသၢႆမၢႆၼႆၶႃႈၼေႃႈ။ ၽိူဝ်ႇထိုင်မႃးပၢတ်ႈဝၼ်းထီႉ 1 လိူၼ်ထီႉ 2 ပီ 2023 ပူၼ်ႉမႃးၼၼ်ႉသမ်ႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ ၵူတ်ႉၵူတ်ႉငွၵ်းငွၵ်း ၶဝ်ႈတၢင်းတိုဝ်း မိုဝ်းယိပ်းၵမ်ဝႆႉ ၵႆႉၵႆႉလႆႈႁဵတ်းၼႆၶႃႈၼေႃႈ။ ၽိူဝ်ႇဝႃႈထီဢွၵ်ႇမႃးၼႆ သမ်ႉဢွၵ်ႇမႃး 411 ၼႆၶႃႈၼေႃႈ။ 411 ၼႆႉ ဢွၵ်ႇမႃးတီႈၵူၼ်းၵႃးၼႆၶႃႈၼေႃႈ။ ဢၼ်ပဵၼ်ၵူၼ်းၵႃႉႁၢပ်ႇသေၵေႃႈ ဢဝ်မိုဝ်းယိပ်းၵမ်ဝႆႉၼႆၶႃႈ။ ၽိူဝ်ႇထိုင်မႃးပၢတ်ႈဝၼ်းထီႉ 16 လိူၼ်ထီႉ 2 ပီ 2023 မိူဝ်ႈပၢတ်ႈပူၼ်ႉၶႃႈၼေႃႈ။ ဢတိၵ်ႈမၼ်း ပူႇသြႃႇပၼ်ႇတႃႉသမ်ႉပၼ်မႃးဝႃႈ တူဝ်မီးၸႂ်ၶၢမ်ႇယၢပ်ႇ ႁၢပ်ႇဢဝ်ၵၢၼ်ၼၵ်းမဝ် ၸဝ်ႉၼႂ်ၶမ်းသိူဝ်းပျေႃႇၼႆၶႃႈၼေႃႈ။ ၽိူဝ်ႇဝႃႈထီဢွၵ်ႇမႃးၼႆ သမ်ႉဢွၵ်ႇမႃး 417 ၼႆၶႃႈၼေႃႈ။ ဢွၵ်ႇမႃးတီႈၵူၼ်းပၢတ်ႇၶဝ်ႈၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉပဵၼ်ဢတိၵ်ႈထီသၢမ်တူဝ် တႃႇသၢမ်ပၢတ်ႈပူၼ်ႉမႃးၼႂ်းပီၼႆႉ ဢၼ်ပူႇသြႃႇပၼ်ႇတႃႉပၼ်မႃးသေယဝ်ႉၵေႃႈ ထီသမ်ႉမႃးဢွၵ်ႇၸိူင်ႉၼႆၼႆၶႃႈၼေႃႈ။ တႃႇပၢတ်ႈၼႆႉသမ်ႉ တေပဵၼ်ဢီႈသင်ၼႆ ၵူႈၵေႃႉၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ။ ဢတိၵ်ႈမၼ်းတႄႉၵေႃႈဝႃႈ ၶူဝ်းမီးၵႃႈမီးၶၼ် ၽႂ်ႁၼ်ၵေႃႈၶႂ်ႈလႆႈ တႃႇမႃးၸႂ်ႉတိုဝ်း ယူႇၼႂ်းမိုဝ်း သီမၢပ်ႈႁိူဝ်ႈလႅင်း ၵူၼ်းႁၵ်ႉပႅင်းၼႆၶႃႈၼေႃႈ။ ၸၢမ်းဝူၼ်ႉၵၼ်တူၺ်းၸွမ်းဢတိၵ်ႈၼႆၶႃႈၼေႃႈ ၵူႈၵေႃႉဝႃႈတေပဵၼ်ဢီႈသင်ၼႆ။ ဢေႃႈၶႃႈ ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီတိုဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။